တီႈၼိူဝ်လုၵ်ႈလုမ်ႈၾႃႉၼႆႉ ၵၢတ်ႇၵႃႉၶၢႆ မီးတင်းၼမ်တင်းလၢႆၶႃႈ။ ၵူၺ်းၵႃႈ ၵၢတ်ႇၵႃႉၶၢႆၶမ်ႈၽွင်ႈတႄႉ ၶၢႆၶူဝ်းၶွင်ဢၼ်လၢၵ်ႇလၢႆး။ ၵၢတ်ႇၵႃႉၶၢႆ မိူင်းၼိုင်ႈလႄႈမိူင်းၼိုင်ႈၵေႃႈ ဢမ်ႇမိူၼ်ၵၼ်ၼင်ႇၵဝ်ႇၶႃႈ။ မႂ်ႇသုင်ၶႃႈ ၶွင်တၢင်းႁူႉၵူႈပိူင်ပိူင် ႁဝ်းၶႃႈ ႁပ်ႉႁူမ်ၸူမ်းတွၼ်ႈယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈၵၢတ်ႇၵႃႉၶၢႆၶူဝ်းၶွင်ဢၼ်လၢၵ်ႇလၢႆးၼၼ်ႉၶႃႈဢေႃႈ။ ၵၢတ်ႇၸဝ်ႈသၢဝ် တီႈၼႂ်းလုၵ်ႈလုမ်ႈၾႃႉၼႆႉ သၢဝ်ႁၢင်ႈလီလီၸိူဝ်းၼႆႉ သိုဝ်ႉလႆႈပဵၼ်မေးႁဝ်းၼႆ ပီႈၼွင်ႉႁဝ်းၶဝ် တေယုမ်ႇၵၼ်ယူႇၶႃႈ။ ပေႃးဢမ်ႇယုမ်ႇၵေႃႈ ၶႅၼ်းတေႃႈတူၺ်းဝီႇတီႇဢူဝ်ႇၼႆႉ ႁႂ်ႈသုတ်းၶႃႈ။ ၵၢတ်ႇၸဝ်ႈသၢဝ် တီႈမိူင်းပူႇၵေးပီးယႃးၼႆႉ မီးမႃးၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇ တေႃႇထိုင်ယၢမ်းမိူဝ်ႈလဵဝ် ပဵၼ်ၽိင်ႈထုင်းတီႈမိူင်းၶဝ်ၼၼ်ႉၶႃႈဢေႃႈ။ တီႈမိူင်းၼႆႉတႄႉ 1 ပီၼႆႉ ႁဵတ်းပွႆးၵၢတ်ႇၸဝ်ႈသၢဝ်သီႇပွၵ်ႈ။ ၼၢင်းယိင်းဢၼ်ၶဝ်ႈႁူမ်ႈပႃးၸိူဝ်းၼၼ်ႉၵေႃႈ တႅင်ႇႁၢင်ႈတူဝ်ၶိင်းလီငၢမ်းသေ ပႂ်ႉဝႆႉၼႂ်းၵၢတ်ႇၼၼ်ႉဢေႃႈ။ ၵၢတ်ႇၵႃႉၶၢႆၸဝ်ႈသၢဝ်ၼႆႉတႄႉ ၼၢင်းယိင်းထမ်ႇမတႃႇတႄႉ ၵႃႈၶၼ်တေမီး 3000 တေႃႇလႃႇ တေႃႇထိုင် 4500 တေႃႇလႃႇၼႆဢေႃႈ။ ၼၢင်းယိင်းဢၼ်ႁၢင်ႈလီတႄႉတႄႉၼၼ်ႉတႄႉ ၵႃႈၶၼ်တေမီးယူႇ 70 လၢၼ်ႉတေႃႇလႃႇ ထိုင် 140 တေႃႇလႃႇ ၵႃႈၶၼ်မီးထိုင်တၢၼ်ႇၼၼ်ႉၼႆယူႇၶႃႈ။ ၵွပ်ႈၼၼ် ၵၢတ်ႇတီႈၼႆႈတႄႉ ၼၢင်းယိင်းၸႃႉၸိူဝ်း ၼိုင်ႈႁၢင်ႈလီ ၼိုင်ႈၶႅၼ်းလႆႈၵႃႈၶၼ်သုင်ၼႆဢေႃႈ။ တီႈၼႂ်းၵၢတ်ႇၼၼ်ႉတႄႉ ၽူႈၸၢႆးၶဝ် ပေႃးႁၼ်မႅၼ်ႈၵေႃႉထုၵ်ႇၸႂ်ၵေႃႈ မၵ်းမၼ်ႈၵႃႈၶၼ် ပေႃးပဵင်းပေႃးၸႂ်ယဝ်ႉၵေႃႈ ႁူမ်ၸူမ်းသေ ဢွၼ်ၵၼ်ၵႃႈၵႃႈဝႅၼ်ဝႅၼ်ယူႇ ၼိူဝ်လင်ၵႃးၶဝ်ၸိူဝ်းၼၼ်ႉၶႃႈဢေႃႈ။ ၵၢတ်ႇၵႃႉၶၢႆငိုၼ်းၸေႈ။ ၵၢတ်ႇၵႃႉၶၢႆငိုၼ်း ဢၼ်တမ်းဝႆႉငိုၼ်း ပေႃးၵေႃႇပေႃးၵွင်ယူႇၼၼ်ႉ ၸွင်ႇယၢမ်ႈႁၼ်မႅၼ်ႈၶႃႈ။ ပေႃးဢမ်ႇယၢမ်ႈႁၼ်မႅၼ်ႈၵေႃႈ မႃးလႄႇတီႈမိူင်းသုၼ်ႇမႃႇလီးယႃးၼႆႉၶႃႈလႄႈ။ ၵူၼ်းမိူင်းၼႆႉတႄႉ သင်ဝႃႈငိုၼ်းတူၵ်းၸွမ်းတၢင်းၼႆ ႁၼ်မႅၼ်ႈယူႇသေတႃႉ တိုၼ်းဢမ်ႇသူၼ်ၸႂ်ၵဵပ်းသေဢိတ်း။ ၵွပ်ႈသင်ပေႃးၼႆၸိုင် ငိုၼ်းမိူင်းၼႆႉ ၵႃႈၶၼ်တူၵ်းတႄႉတႄႉဝႃႈဝႃႈၼၼ်ႉဢေႃႈ။ ၵူၼ်းတင်းၼမ် တႃႇတေၵႄႈၶႆပၼ်ႁႃၼႆႉသေ ႁႂ်ႈပေႃးၸၢင်ႈလႅၵ်ႈငိုၼ်းတၢင်ႇမိူင်းဝႆႉၼၼ်ႉၼႆလႄႈ ပဵၼ်မႃးၵၢတ်ႇၼႆႉယူႇဢေႃႈ။ ဝၢႆးလိုၼ်းမႃး ၵၢတ်ႇတီႈၼႆႈၼႆႉ ပဵၼ်မႃးၵၢတ်ႇဢၼ်လႅၵ်ႈလႆႈငိုၼ်းၼမ်လိူဝ်သေပိူၼ်ႈ ၼႂ်းလုမ်ႈၾႃႉၼႆၶႃႈ။ ၵၢတ်ႇၼႆႉတႄႉ မီးၸိုဝ်ႈဝႃႈ ႁႃႇၵႅၼ်ႇသႃႇၼႆသေ ၵူၼ်းၸိူဝ်းဢၼ်မႃးလႅၵ်ႈငိုၼ်းၵေႃႈ လႆႈၸႂ်ႉလေႃႉဢီးဢဝ်ၼႆ တေလႆႈႁၼ်ယူႇတီႈၼႂ်းဝီႇတီႇဢူဝ်ႇႁူဝ်ၼႆႉၶႃႈ။ သင်ဝႃႈၵူၼ်းၼွၵ်ႈမိူင်းၶဝ် မႃးလႄႇတီႈမိူင်းသုၼ်ႇမႃႇလီးယႃးၼႆႉ ၵမ်ႈၽွင်ႈၵေႃႈ လႅၵ်ႈငိုၼ်းမိူင်းၼႆႉ ပဵၼ်တီႈမၢႆတွင်းၼႆသေ 1 တေႃႇလႃႇ လႆႈ 7500 ငိုၼ်းမိူင်းၼႆႉၶႃႈဢေႃႈ။ ၵၢတ်ႇမေႃႈၽီ ထႅင်ႈဢၼ်ၼိုင်ႈတႄႉ ပဵၼ်ၵၢတ်ႇၵႃႉၶၢႆၶူဝ်းၶွင် ဢၼ်ၵဵဝ်ႇၵပ်းလူၺ်ႈသြႃႇမေႃၽီၶဝ်ၼၼ်ႉဢေႃႈ။ ၵၢတ်ႇမေႃၽီ ဢၼ်မိူၼ်ၼႂ်းၸိူင်းၼၼ်ႉ တၢင်းၼွၵ်ႈမၼ်းၵေႃႈ မီးတႄႉယူႇၶႃႈ။ ၵွပ်ႈသင်ပေႃးၼႆ ၶူဝ်းၶွင်ဢၼ်လီၽၼ်းလီၵူဝ် မိူၼ်ၼင်ႇႁူဝ်ၽီလုၵ်ႇၸႃႉၵႂႃႇၸိူဝ်းၼႆႉ တီႈမိူင်းဢႃႇၾရိၵပွတ်းတူၵ်းၼၼ်ႉ ၶၢႆဝႆႉတင်းမူတ်းၼႆယူႇဢေႃႈ။ မိူၼ်ၼင်ႇႁဝ်းၶႃႈ ယၢမ်ႈႁူႉဝႆႉၼၼ်ႉ ၵၢၼ်ဢၼ်ၵဵဝ်ႇၵပ်းလွင်ႈမေႃၽီၸိူဝ်းၼႆႉလႄႈၼၼ်ႉ တီႈမိူင်းဢႃႇၾရိၵၼၼ်ႉ မီးမႃးၸဵမ်မိူဝ်ႈၵူႈပွၵ်ႈပုၼ်ႉၼႆဢေႃႈ။ ၵူၼ်းဢၼ်မႃးသိုဝ်ႉၼၼ်ႉၵေႃႈ ပဵၼ်ၵူၼ်းဢၼ်ယုမ်ႇယမ်ၵၼ်ၽၢႆႇမေႃၽီၸိူဝ်းၼၼ်ႉ တႄႉတႄႉဝႃႈဝႃႈၼႆၶႃႈ။ တေပႃးဝႆႉၽၢႆႇႁဵတ်းႁႂ်ႈၵိူတ်ႇလုၵ်ႈ တႃႇဢွင်ႇပူၼ်ႉပၢင်တွပ်ႇလိၵ်ႈ ပၢႆးမၢၵ်ႈမီးလႄႈ ႁဵတ်းႁႂ်ႈမီးသုၼ်ႇမီးလၢပ်ႈၸိူဝ်းၼႆႉၼႆ ၶၢႆဝႆႉၶူဝ်းၶွင်ဢၼ်ၵဵဝ်ႇၵပ်းလူၺ်ႈၸိူင်ႉၼႆၶႃႈဢေႃႈ။ ၵၢတ်ႇၵႃႉၶၢႆမူင်ႈမႅင်း တီႈမိူင်းၵမ်ႇပေႃးတီးယႃး။ ပီႈၼွင်ႉႁဝ်းၶဝ် ၸွင်ႇယၢမ်ႈၵိၼ်မႅင်းဢၼ်လၢၵ်ႇလၢႆးၶႃႈႁႃႉ။ သင်ဝႃႈပၼ်ငိုၼ်းၼပ်ႉသႅၼ်မၼ်းၼႆလူး ၸွင်ႇႁတ်းၶႃႈ။ တီႈၼႆႈဢၼ်မီးၸိုဝ်ႈဝႃႈ သၢၵ်ႇၶူႇ ဢၼ်မီးႁိမ်းၸမ်ဝဵင်းလူင်ၽရမ်ႇပိၼ်း မွၵ်ႈ 70 ၵီႇလူဝ်ႇၼၼ်ႉ သိုဝ်ႉလႆႈမူင်ႈမႅင်းၵူႈသႅၼ်းၼႆယူႇဢေႃႈ။ တီႈၵၢတ်ႇၼႆႉတႄႉ မႅင်းသၢပ်ႇ မႅင်းဝၢဝ်ႈ ၵုင်ႇၵဝ်ၸိူဝ်းၼႆႉ တီႈၼႂ်းၵၢတ်ႇၶၢႆဝႆႉ ပေႃးတဵမ်ပိုၵ်းပိုၵ်းၼႆယူႇ။ မူင်ႈမႅင်းဢၼ်လၢၵ်ႇလၢႆးၵေႃႈ မီးထႅင်ႈတင်းၼမ်ယူႇ၊ ၵႃႈၶၼ်ၵေႃႈ ဢမ်ႇပေႃးသုင်။ သင်ဝႃႈပီႈၼွင်ႉၶဝ် ၶဝ်ႈၵႂႃႇႁွတ်ႈထိုင်ၼႆ ယႃႇပေလိုမ်းသိုဝ်ႉၵိၼ်ၶႃႈ။ ၵၢတ်ႇၵႃႉၶၢႆၶမ်း တီႈမိူင်းတူႇပၢႆး။ ပေႃးဝႃႈၵၢတ်ႇၵႃႉၶၢႆၶမ်းၼႆၼၼ်ႉတႄႉ တေယၢမ်ႈႁၼ်ၵၼ်ယူႇၶႃႈ။ ၵူၺ်းၵႃႈ တီႈၼႆႈတႄႉ တေပဵၼ်ၵၢတ်ႇဢၼ်ၶၢႆၶမ်းလွင်ႈလဵဝ် မီးဝႆႉတီႈမိူင်းတူႇပၢႆးတီႈလဵဝ်ၵူၺ်းၶႃႈ။ ၶမ်းတီႈၼႆႈတႄႉ တီႈဢေႇသုတ်း ၵႃႈၶၼ်ၼပ်ႉႁူဝ်ႁဵင်တေႃႇလႃႇၼႆသေ မီးၶမ်းၵူႈသႅၼ်း သဵၼ်ႈလဵၵ်ႉသဵၼ်ႈယႂ်ႇ ဝၢၼ်ႇၶဝ်ႈဝၢၼ်ႇၽၵ်းၸိူဝ်းၼႆႉၵေႃႈ ဢဝ်ၶမ်းႁဵတ်းဝႆႉဢေႃႈ။ သင်ဝႃႈ ၶဝ်ႈၽွင်းပွႆးတီႈမိူင်းတူႇပၢႆးၸိူဝ်းၼႆႉ ၵၢတ်ႇၵႃႉၶၢႆၶမ်းၼၼ်ႉ ၶၢႆလီတႄႉတႄႉ ဝႃႈၼင်ႇၼႆၶႃႈ။ ဝီႇတီႇဢူဝ်ႇႁူဝ်ၼႆႉတႄႉ သင်ဝႃႈပဵၼ်တၢင်းႁူႉတွၼ်ႈတႃႇပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈ ပေႃးၼႆၸိုင် ယႃႇပေလိုမ်း လၢႆႉလႄႈ သပ်ႉသၶရၢႆႉပၼ်ၶႃႈ။ မႂ်ႇသုင်ၶႃႈ။